ပေႃးဝႃႈၶႄႇႁဵတ်းပၢင်တိုၵ်းၼႆ မၼ်းတေတိုၵ်းတေႃႇမိူင်းလႂ်ၵေႃႈယဝ်ႉ မၼ်းတေတုမ်ႉတိူဝ်ႉတေႃႇထိုင်မိူင်းမၼ်းဢႃႈ ၼႃႈ။ တႄႇဝႃႈ ၶႄႇၼႆႉ ပႆႇယွမ်းၶဝ်ႈပၢင်တိုၵ်း။ ၵမ်းၼႆႉ ဢမေႇရိၵၢၼ်ႇၵေႃႈ ဢမ်ႇပႆႇၸၢင်ႈၵႂႃႇႁႂ်ႈၶႄႇၼေႃႈ။ ပေႃးၵႂႃႇႁႂ်ႈၶႄႇၼႆ ၶႄႇၼႆႉၵေႃႈ တေမႃးၸွႆႈထႅင်ႈ မိူၼ်ၸိူင်ႉၼင်ႇ ဢီႇရၢၼ်းၶဝ်ၼႆ လၢႆလၢႆၽၢႆႇ ၶိုၼ်းလုၵ်ႉၶိုၼ်ႈမႃး မၢင်ႇဢမေႇရိၵၢၼ်ႇထႅင်ႈ ဢမေႇရိၵၢၼ်ႇတေလႆႈႁပ်ႉမိုဝ်းလၢႆၽၢႆႇ။ ၸင်ႇဝႃႈ ဢမေႇရိၵၢၼ်ႇၵေႃႈ တိုၼ်းပႆႇႁတ်းၵႂႃႇမၢင်ႇၶႄႇ၊ ၶႄႇၵေႃႈ တိုၼ်းပႆႇႁတ်းမၢင်ႇဢမေႇရိၵၢၼ်ႇ ၼႂ်းၶၢဝ်းယၢမ်းမိူဝ်ႈလဵဝ်။ ၸင်ႇဝႃႈ ပေႃးဢီႇရၢၼ်းလူမ်ႉၵႂႃႇၼႆ ဢမေႇရိၵၢၼ်ႇၼႆႉ မၼ်းလူဝ်ႇမၢင်ႇၽႂ်ၶဝ်လူး ၼႃႈ။ ပေႃးဢီႇရၢၼ်းလူမ်ႉၵႂႃႇၵေႃႈ တေလႅၵ်ႈလၢႆႈၽူႈၼမ်းၶွင်ဢီႇရၢၼ်းဢႃႈၼေႃႈ၊ လုၵ်ႉၵႂႃႇတီႈတပ်ႉသိုၵ်းသႃႇသၼႃႇၼၼ်ႉ တေပဵၼ်တပ်ႉသိုၵ်းတီႇမူဝ်ႇၶရေႇသီႇ။ ပေႃးတပ်ႉသိုၵ်းတီႇမူဝ်ႇၶရေႇသီႇၼႆႉ မၼ်းမီးၼႃႈတီႈယူႇၽၢႆႇတႂ်ႈလူင်ပွင်ၸိုင်ႈ၊ လူင်ပွင်ၸိုင်ႈမီးၼႃႈတီႈပူၵ်းပွင်ဝၢၼ်ႈမိူင်း။ ပေႃးၼၼ်ၼႃႇ မၼ်းၵေႃႈၵိူင်းတီႇမူဝ်ႇၶရေႇသီႇၶႃႈၼႃႇ၊ ပေႃးၵိူင်းတီႇမူဝ်ႇၶရေႇသီႇ မႃးၸူးဢမေႇရိၵၢၼ်ႇၼႃႇၶႃႈၼႃႇၼေႃႈ။ ၵမ်းၼႆႉ ဢီႇရၢၼ်းၼႆႉၵေႃႈ တေႁဵတ်းၵွၼ်ႈတင်းယူးရူပ်ႉ တေႁဵတ်းၵွၼ်ႈတင်းဢမေႇရိၵၢၼ်ႇၼေႃႈ၊ တင်းတႃဝၼ်းဢွၵ်ႇၵၢင်ၼႆႉ ၶွင်ဢမေႇရိၵၢၼ်ႇၼႆႉ ပိူၼ်ႈၵေႃႈၶုမ်းဝႆႉမူတ်းယဝ်ႉၶႃႈၼႃႇၼေႃႈ။ တႄႇဝႃႈ မၼ်းၸၢင်ႈထိုင်ၶႄႇလႆႈ ပေႃးဝႃႈ ဢီႇရၢၼ်းၼႆႉ မၼ်းပႆႇလူမ်ႉၼႃႇ။ ပေႃးဢီႇရၢၼ်းၼႆႉလူမ်ႉပုပ်ႉၼႆ ၼႄႈၼွၼ်းဢႃႈၼႃႇ ၶႄႇၼႆႉၵေႃႈ ဢမ်ႇၶႂ်ႈလႆႈထႆႇဝၢၼ်ႇၶႃႈၼႃႇၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၼႆႉ ပေႃးမၼ်းၶႂ်ႈၶႄႇလႆႈထႆႇဝၢၼ်ႇ မၢင်ၵၼ်ၼႆႉ မၼ်းယၢပ်ႇတွၼ်ႈတႃႇဢမေႇရိၵၢၼ်ႇၼႃႇ။ ယွၼ်ႉပိူဝ်ႈထႆႇဝၢၼ်ႇၼႆႉ မၼ်းၶႂ်ႈလႆႈသင်လႃႇၼႆ မၼ်းၶႂ်ႈလႆႈမိူင်းၵွၼ်းၶေႃၶဝ်လူးၼႃႇ။ ထႆႇဝၢၼ်ႇၼႆႉ ၶႂ်ႈလႆႈမိူင်းၵွၼ်းၶေႃ။ ၵမ်းၼႆႉ ဢမေႇရိၵၢၼ်ႇၼႆႉ ပႆႇပၼ်ႁႂ်ႈထႆႇဝၢၼ်ႇၼႆႉ လၢတ်ႈလွင်ႈမိူင်းၵွၼ်းၶေႃ ယႃႇပေႁိပ်ႈလၢတ်ႈၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ။ သူယူႇၵႂႃႇၼႂ်းပၵ်းပိူင်ဢၼ်ၼႆႉၵွၼ်ႇ၊ သူယူႇၵႂႃႇ ၼႅဝ်းတၢင်းတီႇမူဝ်ႇၶရေႇသီႇၼႆႉၵွၼ်ႇ။ ၵူၺ်းၵႃႈဝႃႈ ႁႂ်ႈသူၵႂႃႇႁူမ်ႈၶႄႇၵေႃႈ ဢမေႇရိၵၢၼ်ႇၼႆႉ တိုၼ်းတေဢမ်ႇပၼ်ၼေႃႈ။ ယွၼ်ႉပိူဝ်ႈ ဢမေႇရိၵၢၼ်ႇၼႆႉ လႆႈၶၢႆၶိူင်ႈၵွင်ႈၵၢင်ႇၼႆႉပၼ်ထႆႇဝၢၼ်ႇၼမ်ႁႅင်းၼေႃႈ။ ၵမ်းၼႆႉ ထႆႇဝၢၼ်ႇၼႆႉ ၼႂ်းလုမ်ႈၾႃႉၼႆႉ ဢၼ်ထႆႇဝၢၼ်ႇပေႉပုၼ်ႈဝႆႉ ၼႂ်းလုမ်ႈၾႃႉၼႆႉ ထႆႇဝၢၼ်ႇၼႆႉ မီးၶျိပ်ႉၼေႃႈ။ ၶျိပ်ႉၼႆႉ မၼ်းၸင်ႇဝႃႈ ဢမ်ႇဝႃႈတေပဵၼ်ၶိူင်ႈမိၼ်ၼႆႉ ဢမ်ႇဝႃႈတေပဵၼ်ၶွမ်ႇပိဝ်ႇတိူဝ်ႇၼႆႉ ဢမ်ႇဝႃႈတေပဵၼ်ၼူတ်ႉ ဢမ်ႇဝႃႈတေပဵၼ်ၾူၼ်းမိုဝ်းထိုဝ်ႁဝ်းၼႆႉၼႆႉ ဢမ်ႇဝႃႈတေမီးသင်ၵေႃႈယဝ်ႉၼေႃႈ ဢၼ်ပဵၼ်ထႅၵ်ႉၼူဝ်ႇလူဝ်ႇၵျီႇတင်းလၢႆၼႆႉၼႆႉ ထႆႇဝၢၼ်ႇၼႆႉ ႁဵတ်းဢွၵ်ႇၶျိပ်ႉၼႆႉ ပဵၼ်ဝႆႉမၢႆၼိုင်ႈၶွင်ၵမ်ႇၽႃႇၼေႃႈ။ တႄႇဝႃႈ ၶႄႇၵေႃႈ လႆႈၵႂႃႇသိုဝ်ႉထႆႇဝၢၼ်ႇၼႃႇ၊ ၵမ်းၼႆႉ ၵျႃႇပၢၼ်ႇၵေႃႈ ၵႂႃႇသိုဝ်ႉထႆႇဝၢၼ်ႇၼႃႇ၊ ဢမေႇရိၵၢၼ်ႇၵေႃႈ ၵႂႃႇသိုဝ်ႉထႆႇဝၢၼ်ႇၼႃႇ။ ၵမ်းၼႆႉ ပေႃးဝႃႈ ထႆႇဝၢၼ်ႇၼႆႉ တူၵ်းၵႂႃႇၼႂ်းမိုဝ်းၶႄႇၼႆ ၶျိပ်ႉတင်းသဵင်ႈၼႆႉ မၼ်းၵေႃႈမီးၼႂ်းမိုဝ်းၶႄႇဢႃႈ။ ၵမ်းၼႆႉ လေႉဢိူတ်ႉတင်းသဵင်ႈ ၼႂ်းၵမ်ႇၽႃႇၼႆႉ ၶႄႇၼႆႉ ၼမ်လိူဝ်ပိူၼ်ႈ၊ မီးတင်းလေႉဢိူတ်ႉ မီးတင်းၶျိပ်ႉ။ ပေႃးမီးတူဝ်ၼႆႉၼႆ ၶႄႇၼႆႉ တေၵႅၼ်ႇၶႅင်လိူဝ်ဢမေႇရိၵၢၼ်ႇၼႃႇ။ ယွၼ်ႉၼၼ်လႄႈ ဢမေႇရိၵၢၼ်ႇၵေႃႈ တိုၼ်းတေဢမ်ႇပွႆႇထႆႇဝၢၼ်ႇ ဢွၵ်ႇၵႂႃႇယူႇၼႂ်းၵမ်မိုဝ်းၶွင်မၼ်းၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၼႆႉ မၼ်းတေႁိုဝ်လႃႇၼႆ မၼ်းႁူႉဝႃႈ ၶႄႇၼႆႉ မၼ်းမႃးႁဵတ်းလႆႈ ၶႄႇၼႆႉ ပဵၼ်မၢႆၼိုင်ႈၶွင်ၵမ်ႇၽႃႇ ၵၢၼ်တီႈလႆႈလေႉဢိူတ်ႉၼမ်လိူဝ်ပိူၼ်ႈၼႆႉၼႆႉ ၶႄႇၼႆႉ မႃးလႆႈတီႈလႂ်လႃႇၼႆ မႃးလႆႈတီႈမိူင်းႁူမ်ႈတုမ်တူဝ်ၶႃႈၼေႃႈ။ လႆႈမႃးၼႂ်းမိူင်းႁူမ်ႈတုမ်တူဝ်ၼႆႉ ၼမ်လိူဝ်ပိူၼ်ႈဢႃႈ။ ဢၼ်တႃႇတေႁဵတ်းႁႂ်ႈၶႄႇၶဝ်ၼႆႉ မီးလေႉဢိူတ်ႉ လႄႈၵေႃႈ သၢင်ႈ ပေႃးမီးလေႉဢိူတ်ႉၼႆ သၢင်ႈၶီႇပၼႃးဝုတ်ႉၼႆႉ လႆႈတီႈလဵဝ်ၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢၼ်သၢၼ်တင်ႈတူၼ်ႈ တႃႇတေပဵၼ်ၶီႇပၼႃးဝုတ်ႉမႃးၼႆႉ တႃႇတေပဵၼ်ႁိူဝ်းလမ်ၼမ်ႉဝႃႈၸိူင်ႉၼၼ်ၼႆႉ မၼ်းတေလႆႈမီးလေႉဢိူတ်ႉတူဝ်ၼႆႉၼေႃႈ။ တႃႇတေႁဵတ်းၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးမႃးၼၼ်ႉၵေႃႈ တေလႆႈမီးလေႉဢိူတ်ႉတူဝ်ၼႆႉ။ ၵူၺ်းၵႃႈ တႆးႁဝ်းၶႃႈတႄႉ ႁဝ်းဢမ်ႇပႆႇႁၼ်ၵႃႈၶၼ်ၼေႃႈ။ ၶၢႆပၼ်ပေႃးပၼ်ပေႉ ၶၢႆပၼ်ၶႄႇၶဝ်ၵေႃႈ ႁဝ်းဢမ်ႇႁၼ်ၵႃႈၶၼ်။ တႄႇဝႃႈ တီႈၼႆႈၼႆႉ ဢၼ်ၼႆႉ ႁဝ်းၶႃႈယၢမ်ႈလႆႈငိၼ်း မီးၼွင်လႅင်လၢတ်ႈဝႆႉပွၵ်ႈၼိုင်ႈ မိူင်းႁဝ်းၶႃႈၼႆႉ မီးလေႉဢိူတ်ႉၼမ်ဢေႃႈ။ ပေႃးဢမေႇရိၵၢၼ်ႇႁွင်ႉႁပ်ႉတပ်ႉသိုၵ်းမၢၼ်ႈၼႆႉ တေႁွင်ႉဢမေႇရိၵၢၼ်ႇမႃးလူင်းတိုၼ်းလၢင်း ႁဵတ်းလေႉဢိူတ်ႉၼႃႇ။ ဢၼ်ၼၼ်ႉၼႆႉ မၼ်းပဵၼ် မီးၼွင်လႅင်ၼႆႉ မၼ်းၸၢမ်းၸႂ်ဝႃႈ တွၼ်ႈယူးရူပ်ႉၶဝ်တေယွမ်းႁပ်ႉမၼ်းပဵၼ်ပရထႃးၼႃးထိပေႃးတီး။ တႄႇမိူဝ်ႈလဵဝ်ၼႆႉ ၼႂ်းယူးရူပ်ႉၶဝ်ၼႆႉ ဢမ်ႇဝႃႈယူးရူပ်ႉၵေႃႈယဝ်ႉ ဢမေႇရိၵၢၼ်ႇၵေႃႈယဝ်ႉၶႃႈၼေႃႈ ဢမ်ႇမီးၽႂ်ႁဝ်းယွမ်းႁပ်ႉသိုၵ်းမၢၼ်ႈၶဝ်လူး။ တွၼ်ႈၼင်ႇဢႃႇသီႇယၢၼ်ႇ 10 မိူင်းၼႆႉၵေႃႈ ဢၼ်ယွမ်းႁပ်ႉသိုၵ်းမၢၼ်ႈၼႆႉ မၼ်းမီးၵမ်ႇပူးၶျႃး မီးလၢဝ်း ဢၼ်ယွမ်းႁပ်ႉသိုၵ်းမၢၼ်ႈၼႂ်းဢႃႇသီႇယၢၼ်ႇၼေႃႈၶႃႈၼေႃႈ။ ယဝ်ႉၵေႃႈမီးထႆး မိူဝ်ႈလဵဝ်ၼႆႉ မီးသၢမ်မိူင်းၵၼ် ယွမ်းႁပ်ႉသိုၵ်းမၢၼ်ႈ ၼႂ်းဢႃႇသီႇယၢၼ်ႇ 10 မိူင်းၼႆႉ။ တႄႉတႄႉၼႆႉ ၼႂ်းၶေႃႈတူၵ်းလူင်းၶဝ် မိူဝ်ႈၶဝ်တူၵ်းလူင်းၼၼ်ႉ မၢၼ်ႈၼႆႉ တေလႆႈႁဵတ်းၸွမ်းႁႃႈၶေႃႈၵွၼ်ႇ တႃႇႁႂ်ႈမၢၼ်ႈၼႆႉ တေလႆႈၶိုၼ်ႈမႃး တေႃႇလွင်းၵၢၼ်မိူင်း။